ၶိုၼ်ႈတေႃႇထိုင် 1 သၢင်ႇၶျေႇ ၼၼ်ႉႁွင်ႉ ၶိုၼ်ႈလူင်းတေႃႇထိုင် 10 ၶူပ်ႇၼႆႉ ၼႆႉႁွင်ႉဝႃႈ 1 ဢၼ်ႇတရႃႇၵပ်ႈၼႆ။ ပေႃးထိုင်မႃး 64 ဢၼ်ႇတရႃႇၵပ်ႈၼႆႉ ဢႃႇယုၵမ်ႇၽႃႇႁဝ်းၼႆႉ တဵမ်ႁဵတ်းၼႆ ၼႆႉၶႃႈ ၸိူဝ်းၼႆႉ မၼ်းၵေႃႈလႅၵ်ႈလၢႆႈၵႂႃႇမူတ်းဢေႈ။ ၵၢင်ဝၼ်းဢၼ်မီးယူႇ ၵူႈၵမ်ႇၽႃႇ ၵူႈၵမ်ႇၽႃႇၼၼ်ႉၼႆႉ တေမႃးၶွၼ်ႈၵၼ်တီႈလဵဝ် တေမႃးၶွၼ်ႈၵၼ်ၼႂ်းၵၢင်ၵမ်ႇၽႃႇႁဝ်းၼႆႉႁေ ၵၢင်ဝၼ်းဢွၵ်ႇမႃးသွင်လုၵ်ႈၵေႃႈ ၼမ်ႉႁႅင်ႈ ၼမ်ႉလူင်ၸိူဝ်းၼႆႉႁႅင်ႈ သၢမ်လုၵ်ႈ သီႇလုၵ်ႈ ႁႃႈလုၵ်ႈ ႁူၵ်းလုၵ်ႈ ၸဵတ်းလုၵ်ႈ ၸိူဝ်းၼၼ်ႉမႃးၵေႃႈ ဝၢႆးမႃးၵမ်ႇၽႃႇၼႆႉ လူႉလႅဝ်ၵႂႃႇ ၽႆးလၢင်ႉပဵၼ်မူတ်း။ ၽွင်းမိူဝ်ႈၽႆးလၢင်ႉၼၼ်ႉ သၸ်ႉၸဝလႃႇၼႆႉၼႆ ၵူၼ်းႁဝ်းၼႆႉ သမ်ႉၵႂႃႇလႂ်မူတ်းလႃႇ၊ သတ်ႉတဝႃႇၸိူဝ်းၼႆႉ သမ်ႉၵႂႃႇလႂ်မူတ်းလႃႇၼႆ။ ၼႆႉသမ်ႉ လႆႈဢွၼ်ၵၼ်မိူဝ်းပဵၼ်မိူင်းသၢင်ဝႃႈ၊ လႆႈမိူဝ်းပဵၼ်ၵႃႈလႂ်ၵေႃႈ မိူင်းသၢင်။ ၵူၼ်းႁဝ်းၼႆႉ သတ်ႉတဝႃႇတင်းသဵင်ႈၼႆႉ မၼ်းမီးၵုသူဝ်ႇႁင်းၽႂ်ႁင်းမၼ်း၊ ၵုသူဝ်ႇဢၼ်သူၼ်းၼႆႉ မိူဝ်းပဵၼ်မိူင်းသၢင်။ ဢၼ်လႆႈႁွတ်ႈမိူင်းသၢင်ၼႆႉ သမ်ႉပဵၼ်ပုၵ်ႉၵူဝ်ႇမဵဝ်းႁိုဝ်ၼႆ ပုၵ်ႉၵူဝ်ႇမိၵ်ႉသႃႇတိတ်ႉထိဝႃႈ၊ ၼိယတမိၵ်ႉသႃႇတိတ်ႉထိ။ မိၵ်ႉသႃႇတိတ်ႉထိဢၼ်ၵေႃႈ ၼိယတမိၵ်ႉသႃႇတိတ်ႉထိၼႆႉ ၼႆႉသမ်ႉယုမ်ႇၽိတ်းဝႃႈ။ ၵူၼ်းဢၼ်ယုမ်ႇၽိတ်းၸိူင်ႉၼႆၼႆႉ ၼိယတမိၵ်ႉသႃႇတိတ်ႉထိၼႆႉ ၶဝ်သမ်ႉဢမ်ႇလႆႈဢွၵ်ႇလွတ်ႈငရၢႆး ဢမ်ႇလႆႈဢွၵ်ႇလွတ်ႈၼႂ်းလေႃးၵၼႆႉ ၼေႃႈ။ ၵူၼ်းဢၼ်ၽိတ်းဢူႈမႄႈ ဢဝ်ဢူႈမႄႈတၢႆ လႄႈၵေႃႈတူၵ်းငရၢႆးၵေႃႈ ဝႃႈၵမ်ႇၽႃႇတေလူႉမိူဝ်ႈၽုၵ်ႈၼႆ မၼ်းတင်းၶိုၼ်းလႆႈဢွၵ်ႇဝႃႈ။ ၵုသူဝ်ႇမၼ်းၸွမ်းႁွင်းပၼ်ၼႃႇ။ ၵူၺ်းၵႃႈ ဢၼ်မီးၼိယတမိၵ်ႉသႃႇတိတ်ႉထိ ယုမ်ႇၽိတ်း ဢဝ်တၢႆပိူၼ်ႈၵေႃႈ ဢမ်ႇပဵၼ်ဢၵုသူဝ်ႇ၊ ႁဵတ်းၵၢၼ်ၵုသူဝ်ႇၵေႃႈ ဢမ်ႇလႆႈတၢင်းလီ ဢမ်ႇလႆႈၽွၼ်းလီမၼ်း ၼႆႉ ၽြႃးၵေႃႈမီး တြႃးၵေႃႈမီး သင်ႇၶႃႇၵေႃႈမီး ပေႃးတၢႆၵေႃႈ ယဝ်ႉဢေႃႈ ၼႆ ၸိူင်ႉၼႆ ၼႆႉပဵၼ်ၼိယတမိၵ်ႉသႃႇတိတ်ႉထိ။ ၽြႃးၽၢၼ်ႇသၢင်းမႃး ၸိူင်ႉၼႆ ၼႆႉပဵၼ်ၼိယတမိၵ်ႉသႃႇတိတ်ႉထိ ယုမ်ႇၽိတ်းၸိူင်ႉၼႆတႄႉ ပေႃးထိုင်ၶၢဝ်းၵမ်ႇၽႃႇမႆႈၼႆ ၶဝ်လႆႈၶၢႆႉငရၢႆးဝႃႈ။ လႆႈယင်းၵေႃႈ လႆႈၶၢႆႉၵႂႃႇတီႈၵမ်ႇၽႃႇမႆႈၼၼ်ႉ လႆႈဢွၵ်ႇလွတ်ႈငရၢႆးၼႆ ၼႆႉပဵၼ်ၼိယတမိၵ်ႉသႃႇတိတ်ႉထိ။